မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶွင်ႇယူႇထုပ်ႉ ငဝ်းလိူၼ်ဢွၼ်ႇ တင်းသဵင်ႈယူႇၶႃႈဢေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈယၢမ်းၼႂ်းဝၼ်းထီႉ 11 လိူၼ်ၼူဝ်ႇဝႅမ်ႇပႃႇ တီႈပီ 2022 သေ တွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ ႁဝ်းၶႃႈဢွၼ်ၵၼ်မႃးထွမ်ႇငိၼ်းတူၺ်းၶၢဝ်ႇ ၵေႃႉသိုၵ်း RCSS/SSA ၸွႆႈၵူၼ်းမိူင်းပၢတ်ႇၶဝ်ႈ။ ယၢမ်းၽွင်းတေႃႈလဵဝ် ပဵၼ်ၶၢဝ်းယၢမ်းပေႃႈမႄႈၵူၼ်းမိူင်းတႆး ဢဝ်မၢၵ်ႇၶဝ်ႈတဝ်ႈၼမ်ႉ ဢၼ်ၽုၵ်ႇသွမ်ႈဝႆႉၼႂ်းသူၼ်ႁႆႈၼႃးၼႆသေ ႁႂ်ႈလႆႈပဵၼ်လွင်ႈၵမ်ႉၸွႆႈထႅမ်ၼႆလႄႈ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ၸွင်ႇၸွႆႈထႅမ်ၵၢၼ်ငၢၼ်းပေႃႈမႄႈၵူၼ်းမိူင်းယူႇယဝ်ႉ။ မိူဝ်ႈၼႂ်းဝၼ်းထီႉ 8 လိူၼ်ၼူဝ်ႇဝႅမ်ႇပႃႇ ပီ 2022 လိူၼ် 12 လွင်ႈ 1 ၶမ်ႈ ပီတႆး 2116 ၼီႈ ယူႇတီႈၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ၸွႆႈထႅမ်ပေႃႈမႄႈၵူၼ်းမိူင်းပၢတ်ႇၶဝ်ႈ တီႈၼႂ်းၵိင်ႇၸႄႈဝဵင်းၶူဝ်လမ် ၸႄႈဝဵင်းၼမ်ႉၸၢင် ၸႄႈတွၼ်ႈလွႆလႅမ် ၸိုင်ႈတႆးပွတ်းၸၢၼ်း ဝႃႈၼႆ။ ထိုင်မႃးၼႂ်းဝၼ်းထီႉ 9 ဝၼ်းထီႉ 10 လိူၼ်ၼူဝ်ႇဝႅမ်ႇပႃႇ ပီ 2022 ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ဢဝ်ၵွင်ႈဝၢႆႇလင် ၸွႆႈထႅမ်ပေႃႈမႄႈၵူၼ်းမိူင်း တီႈၼႂ်းၵိင်ႇၸႄႈဝဵင်းၶူဝ်လမ် ပၢတ်ႇၶဝ်ႈလၢႆလၢႆပိုၼ်ႉတီႈမိူၼ်ၵၼ်။ ၼွၵ်ႈလိူဝ်သေၼႆႉယဝ်ႉ မိူဝ်ႈၼႂ်းဝၼ်းထီႉ 10 လိူၼ်ၼူဝ်ႇဝႅမ်ႇပႃႇ ပီ 2022 ၵူၺ်းၼင်ႇၵဝ်ႇ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ၵေႃႈ လႆႈဢဝ်ၵွင်ႈဝၢႆႇလင် ၸွႆႈထႅမ်ပေႃႈမႄႈၵူၼ်းမိူင်း မႄးသိူဝ်ႇသဵၼ်ႈတႃႈသၢႆတၢင်း တီႈၼႂ်းၸႄႈဝဵင်းမိူင်းၼၢႆး ၸႄႈတွၼ်ႈလၢင်းၶိူဝ်း ၸိုင်ႈတႆးပွတ်းၸၢၼ်း ဝႃႈၼႆ။ ဢေႃႈၶႃႈ သိုပ်ႇသေၼႆႉယဝ်ႉၵေႃႈ ႁဝ်းၶႃႈဢွၼ်ၵၼ်မႃးတူၺ်းထႅင်ႈငဝ်းလၢႆးၶၢဝ်ႇ ၵူဝ်းရီးယႃးၸၢၼ်း တုၵ်းယွၼ်းႁႂ်ႈ IAEA ၶဝ်ႈၵူတ်ႇထတ်းတူၺ်း ၶူင်းၵၢၼ်ၼိဝ်းၶလီးယႃး ၵူဝ်းရီးယႃးႁွင်ႇ။ ၵူဝ်းရီးယႃးၸၢၼ်း တုၵ်းယွၼ်းႁႂ်ႈ ၸုမ်းပၵ်းတႃပႂ်ႉတူၺ်းငဝ်းလၢႆး ၵဵဝ်ႇလူၺ်ႈလွင်ႈမၢၵ်ႇၼိဝ်းၶလီးယႃး IAEA ႁႂ်ႈၶဝ်ႈမႃးမီးသုၼ်ႇႁူမ်ႈ ၵူတ်ႇထတ်းၸႅတ်ႈတူၺ်းၸွမ်း ၶူင်းၵၢၼ်ၸၢမ်းမၢၵ်ႇၼိဝ်းၶလီးယႃး ၶွင်ၵူဝ်းရီးယႃးႁွင်ႇၼႆယဝ်ႉ။ တူဝ်တႅၼ်းၵူဝ်းရီးယႃးၸၢၼ်း ဢၼ်ယူႇတီႈၸၢတ်ႈၸိုင်ႈလုမ်ႈၾႃႉ လႆႈလၢတ်ႈၵႂႃႇ ၼႂ်းပၢင်ၵုမ်လူင်ၸၢတ်ႈၸိုင်ႈလုမ်ႈၾႃႉ တႃႇတုၵ်းယွၼ်းႁႂ်ႈၸုမ်း IAEA ၶဝ်ႈမႃးမီးသုၼ်ႇၶဝ်ႈႁူမ်ႈၸွမ်း ၶူင်းၵၢၼ်ၶူင်သၢင်ႈမၢၵ်ႇၼိဝ်းၶလီးယႃး ၵူဝ်းရီးယႃးႁွင်ႇ ဢၼ်တေၸၢင်ႈပၼ်ၽွၼ်းတုမ်ႉယွၼ်ႈ လွင်ႈမၼ်ႈၼိမ်သဝ်း ၼႂ်းပွတ်းတွၼ်ႈၼၼ်ႉ ဝႃႈၼႆ။ တူဝ်တႅၼ်းဢေႃးသထရေးလီးယႃး ဢၼ်ယူႇတီႈၸၢတ်ႈၸိုင်ႈလုမ်ႈၾႃႉၵေႃႈ ဢွၵ်ႇမႃးၵမ်ႉထႅမ်ၸွမ်း ၶေႃႈတုၵ်းယွၼ်းၵူဝ်းရီးယႃးၸၢၼ်းၼႆႉၵႂႃႇလႄႈ ယင်းလၢတ်ႈပႃးဝႃႈ ၶူင်းၵၢၼ်ၶူင်သၢင်ႈမၢၵ်ႇၼိဝ်းၶလီးယႃး ၶွင်ၵူဝ်းရီးယႃးႁွင်ႇလႄႈ ၵၢၼ်ၸၢမ်းယိုဝ်းမၢၵ်ႇမိတ်ႉသၢႆး ၵူဝ်းရီးယႃးႁွင်ႇၼၼ်ႉ လၢတ်ႈလႆႈဝႃႈ ပဵၼ်ပၼ်ႁႃၸၼ်ႉမိူင်းတေႃႇမိူင်းမႃးယဝ်ႉ။ ၼႂ်းပီၼႆႉ လိူဝ်သေၼၼ်ႉ ယင်းတုၵ်းယွၼ်းႁႂ်ႈၵူဝ်းရီးယႃးႁွင်ႇ ၵိုတ်းလိုဝ်ႈ ၵၢၼ်ၸၢမ်းမၢၵ်ႇၼိဝ်းၶလီးယႃး ဢၼ်တေမႃးႁဵတ်းႁႂ်ႈလွင်ႈၵတ်းယဵၼ်လႄႈ လွင်ႈမၼ်ႈၼိမ်သဝ်း ၼႂ်းပွတ်းတွၼ်ႈၼႆႉ ဝႃႈၼႆ။ ၶေႃႈတုၵ်းယွၼ်းၼႆႉၵေႃႈ မီးမႃးမိူဝ်ႈၽွင်းမီးၵၢၼ်ဢုပ်ႇဢူဝ်းပိုတ်ႇလၢတ်ႈၼႄလၢႆးငၢၼ်း IAEA ဢၼ်ၵဵဝ်ႇၶွင်ႈၸွမ်းလွင်ႈၵူတ်ႇထတ်းတူၺ်း ၶူင်းၵၢၼ်ၵဵဝ်ႇၶွင်ႈမၢၵ်ႇၼိဝ်းၶလီးယႃး ၵူႈမိူင်းမိူင်း တူဝ်ႈလုမ်ႈၾႃႉၼၼ်ႉၼႆယဝ်ႉ။ ဢေႃႈၶႃႈ ၶေႃႈမုၼ်းၶၢဝ်ႇသွင်ႁူဝ်ၶေႃႈၼႆႉၵေႃႈ ၶႃႈလႆႈဢၢင်ႈဢိင်မႃးၶိုၼ်းတီႈသိုဝ်ႇၶၢဝ်ႇတႆးလွတ်ႈလႅဝ်း တႅမ်ႈတၢင်ႇၼႄဝႆႉၶႃႈဢေႃႈ။ လိုၼ်းသုတ်းၵေႃႈ ယွၼ်းၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ်ၵူႈၵေႃႉသေ တွၼ်ႈတႃႇပီႈၼွင်ႉႁဝ်းၶဝ် ပေႃးတေဢမ်ႇၵၢတ်ႈၶလိပ်ႉဝီႇတီႇဢူဝ်ႇမႂ်ႇမႂ်ႇ ဢၼ်တေမႃးထႅင်ႈၽၢႆႇတၢင်းၼႃႈၼၼ်ႉၵေႃႈ ၶႅၼ်းတေႃႈၸွႆႈတဵၵ်းတိတ်းတၢမ်းဝႆႉပၼ် တီႈၼႂ်းၶွင်ႇယူႇထုပ်ႉ ငဝ်းလိူၼ်ဢွၼ်ႇၼႆႉ ယႂ်ႇယႂ်ႇၼမ်ၼမ်သေၵမ်းၶႃႈ။